ဢႃႈ တႃႇသေမီးလူတ်ႉၶိူင်ႈၼႆ ယင်းႁိုဝ်မိူဝ်းလႃႈ။ ဢူဝ်း ၶေႃႈၼႆႉဝႃႈ ဢႃးလူဝ်း ဢဝ်ပုင်းမႃးႁႆႈႁဵတ်းၼႆ ၵႂႃႇလႅဝ်ၼႆ ဢႃးလူဝ်း ၵဝ်ယႃႇၼႆ။ မိူဝ်ႈလၢႆးသႂ်ၼႆႉ ၵႂႃႇတူၺ်းၵူၼ်းဢၢႆႈၵူမ်း သမ်ႉမႃးလၵ်ႉဢဝ် ၶီႇဢဝ်လူတ်ႉၶိူင်ႈ ဢၢႆႈလၢႆးသႂ်ၼႆႉ ၵႂႃႇပႅတ်ႈ။ ဢႃးလူဝ်းဢိူၺ်း ၽၢႆႇလၵ်ႉၼႆႉ လႆႈၶႅၼ်ႇတႄႉယဝ်ႉႁေး ၶႃသွင်ၵေႃႉၼႆႉ လႆႈသႂ်ႇၺၢၼ်ႇၵၼ်ၼႆ။ ဢၢႆႈလၢႆးသႂ်ၼႆႉၵေႃႈ ဢႃးလူဝ်း ၽႂ်မႃးၵႅၵ်ႉၵႅၵ်ႉ ဢေႈ တၢင်းၼႆႉၵေႃႈ မီးၵူၼ်းၼႆႉ ၵဝ်ၵႅၵ်ႉမႃး ၵႅၵ်ႉမႃး ၵႅၵ်ႉမႃးၼႆ မႃးဢဝ်ပုင်းၼႆႉ ဢွၵ်ႇပႅတ်ႈႁေး။ ဢႃးလူဝ်းဢိူၺ်း သွင်ဝႃႈ မီးဢွမ်ၸႂ်ႁူဝ် ဢႃးလူဝ်း လူတ်ႉၶိူင်ႈၵေႃႈ ႁၢႆဢွင်ႇလႄႈၼႆႉ လူတ်ႉၶိူင်ႈဢဝ်ႁၢႆပႅတ်ႈယဝ်ႉ။ ဢႃးလူဝ်း ၽႂ်တၼ်းမႃးလၵ်ႉၼႆႉ မႃးဢၢႆႈၵူမ်းၼႆႉ ၶီႇသေ ယုမ်ႉမႃး ၸုတ်ႉၵူတ်ႉ ၸုတ်ႉၵူတ်ႉ တၢင်းၼႆႉယဝ်ႉႁေး။ ဢႃးလူဝ်း ဢၢႆႈလၢႆးသႂ်ၼႆႉ ဢမ်ႇႁူႉလူးၼေႃႈ ဝႃႈၽႂ်လၵ်ႉလူတ်ႉၶိူင်ႈၼႆႉ ဝႃႈၼႆ။ ဢၢႆႈလၢႆးသႂ်ၼႆႉၵေႃႈ ဢႃးလူဝ်း ၵဝ်ၵႃႈမႃး ႁိူၺ်း မႃးသႂ်ႇၺၢၼ်ႇၵၼ်ႁဵတ်းၼႆၼႆႉမႃး ဝႃႈၼႆ။ လႄႈ ဢၢႆႈလၢႆးသႂ်ၼႆႉၵေႃႈ လႅၼ်ႈဢွၵ်ႇဢဝ်ပုင်းမၼ်းသေ မီးလႂ် မီးလႂ် ၽႂ် ဢႃးလူဝ်း ယူႇယူႇ မႃးလၵ်ႉလူတ်ႉၶိူင်ႈဢဝ်ၼႆၼႆႉ။ ဢၢႆႈၵူမ်းၵေႃႈ ၶီႇလူင်းမႃး ၶီႇလူင်းမႃး မႃးႁႃတႆးၵေႃႉယဝ်ႉႁေး။ ဢႃးလူဝ်း ဢၢႆႈၵူမ်းၼၼ်ႉ မႃးယႃႇၼႆမႃး ဢၢႆႈၼႆႉ ၵႅၵ်ႉၵႅၵ်ႉၼႆႉ ပီႈၼၼ်ႉမႃးဢဝ်ႁဵတ်းတႄႉၵႃႈ ဢၢႆႈၼႆႉ ၶဝ်မႃးပႂ်ႉတီႈမိူဝ်ႈၵႆႈပုၼ်ႉၼႆႉ ၵၼ်ႇတေႃး ၵၼ်ႇတေႃး ဢၢႆႈၵူမ်းၵေႃႈၼႆႉ မႃးၶိုၼ်းၼႆႉ မႃးၶိုၼ်းၼႆႉ မႃးၶိုၼ်းၽၢႆႇလင်ဢဝ်ၼႆႉ ဢၢႆႈ။ ဢႃးလူဝ်း မိူဝ်ႈၼၼ်ႉမႃးၼႃႇလူးမေႃႈ ဝႃႈၼႆလႄႈ ဢၢႆႈၵူမ်းၶႃတႆးၵေႃႉမၼ်းၵေႃႈ ၶီႇလူတ်ႉၶိူင်ႈသေ ႁႂ်ႈဢဝ်မိူဝ်းၵႂႃႇပႅတ်ႈယဝ်ႉႁေး တီႈဢၼ်ဢဝ်ၵႂႃႇၶၢႆယဝ်ႉၵႃႈႁူဝ်။ ဢူဝ်း ဢၼ်ၼၼ်ႉ ႁဵတ်းၼႆမႃး ဢူဝ်း မီးၵႃႈၼႆႉ ဢႃးလူဝ်း ယိပ်းတင်းထူင်ငိုၼ်းၼႆႉမႃး ဢၢႆႈ ၵဝ်တေၶီႇလူတ်ႉၶိူင်ႈၵႂႃႇ မႂ်းပႆၸၵ်းဢဝ်ထူင်ငိုၼ်းၼႃႇ။ ဢၢႆႈၵူမ်းၶႃသႂ်ႇၺၢၼ်ႇၵၼ်ၼႆႉ ဢၢႆႈၵူမ်းၵေႃႈ တေႁေႃႈလူတ်ႉၵႂႃႇဝႆးဝႆး ဢၢႆႈလၢႆးသႂ်ၼႆႉ ၵေႃႈလႄႈ ပႆၸၵ်းဢဝ်ထူင်ငိုၼ်းပိူၼ်ႈဝႃႈႁေး။ ဢႃးလူဝ်း ဢၢႆႈလမ်ၼႆႉၵေႃႈ မႃးယဝ်ႉႁေး မႃးယဝ်ႉ မႃးႁႃယဝ်ႉ။ ဢႃးလူဝ်း ၸၵ်းၵႂႃႇပႅတ်ႈယဝ်ႉ။ ဢၢဝ်း ဢူဝ်း လူတ်ႉၶိူင်ႈဢဝ်ၼၼ်ႉၼၼ်ႉ။ ဢႃးလူဝ်း ဢၢႆႈၵူမ်းၶႃ မႃးလဝ်ႈၵႂႃႇ။ ဢႃးလူဝ်း ၵဝ်ယႃႇမႃး ငိုၼ်းဢဝ်ၵေႃႈ ၵႂႃႇပႅတ်ႈယဝ်ႉၼႆႉ။ ဢၢႆႈၵူမ်းၶႃၼႆႉ လႃႈလီႁဵၼ်းပိူၼ်ႈၼႆႉမႃး တေႁူႉၼမ်ႉၶိူဝ်ယူႇဝႃႈ တေၺႃးၵိၼ်ယူႇ ဝႆႉပႂ်ႉတၢင်းၵွၼ်ႇၼႃႇ။ ၵႅၵ်ႉဝႃႈ ၵႅၵ်ႉမႃး ဢၢႆႈၼႆႉ မႃးဢဝ်ထူင်ငိုၼ်းဢွၵ်ႇၵႂႃႇပႅတ်ႈယဝ်ႉၼႃႇၼႆႉ။ ဢၢႆႈၵူမ်းၶဝ် ၶီႇလူတ်ႉၶိူင်ႈမႃးၼႆႉ ပႆႇႁူႉလူးၼေႃႈဝႃႈ ဢၢႆႈသၢင်ႇလမ်ၼႆႉ မႃးပႂ်ႉယူႇတီႈၼႆႈ။ တႄႉၸၵ်းဢဝ်တႆးၵေႃႉ ယၢၵ်ႈတူၵ်းပႅတ်ႈ။ ဢၢႆႈ မိူဝ်းမႃးဢဝ်လူတ်ႉၶိူင်ႈဝႃႈ ၶိူဝ်းသႂ်ႇၺၢတ်ႇၵၼ်ႁႃႉ ဝႃႈၼႆ ဢဝ်တိၼ်ႁႃမၼ်း တႆးၵေႃႉမၼ်း ဢၢႆႈၵူမ်းၼႆႉ ပႆႇႁူႉႁေး။ တႆးၵေႃႉၼႆႉ ယၢၵ်ႈတူၵ်းၵႂႃႇပႅတ်ႈယဝ်ႉ ဢၢႆႈလမ်ၸၼ်ဝႆႉၵႃႈၼႆႉယဝ်ႉႁေး။ ဢႃးလူဝ်း ဢၢႆႈၵူမ်းၼႆႉ ပႆႇႁူႉတူဝ်မၼ်း။ ဢၢႆႈလမ်ၼႆႉ ဢဝ်တႆးၵေႃႉမႃး မႃးပႂ်ႉတၢင်းၶႃၵႃႈၼႆႉယဝ်ႉႁေး ၶိူဝ်းၼၼ်ႉဝႆႉၵေႃႈလႄႈ ဝႃႈၼႆလႄႈ ၵူမ်းၵေႃႈ ဢူဝ်း ဢၢႆႈလူင်း ဢၢႆႈလူင်း ဢၢႆႈႁႄႉၵႅဝ်ႈ ဝႃႈၼႆ တႆးၵေႃႉၼေႃႈ ႁိူဝ်ႉ မီးလႂ်ၼႆ ႁူဝ်း ဢမ်ႇလႆႈငိုၼ်း ဢၢႆႈလမ် မိူဝ်ႈတၼ်းမႃးမိူဝ်ႈလႂ်ၼႆ ဢႃးလူဝ်း ဢၢႆႈၵူမ်း ၺႃးၵိၼ်ၶမ်ၺႃး ဢၢႆႈလမ်ၼႆႉ ၶိုင်ၵၢၼ်ၶႃပႅတ်ႈႁေယဝ်ႉ။ 哎呦我的妈！